ႁဵတ်းဢတၢတ်ႈသႂ်ႇ ၵႂႃႇႁႃၸူးမေႃၽီ တႆႈတဵၼ်းတႆႈဢၢင်း ၵေႃႉငဝ်ႈၵေႃႉငိုၼ်းတႄႉ သဵင်ႈၵႂႃႇႁၢႆၵႂႃႇ။ ယေႃးၵႃႇၶႃႈတႄႉ ပၢင်ႇၵႂႃႇၸူၵ်ႈၵႅပ်ႉၵူၺ်း ပိူၼ်ႈပိူၼ်ႈပၢၵ်ႇၼမ်ႉၼႆႉၶႃႈ ဢမ်ႇႁၢႆၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸဝ်ႈၶႃႈ။ မႄႈၸိုဝ်ႈဝႃႈႁိုဝ်ၶႃႈ။ ၸိုဝ်ႈမႄႈပႃႈလမ်ၶႃႈ။ မိူင်းၼွၵ်ႈယူႇတၢင်းလႂ်ၶႃႈ။ မိူင်းၼွၵ်ႈယူႇဝၢၼ်ႈမႂ်ႇၶၢႆးၽႄႇ မိူင်းၼၢႆးၶႃႈ။ ယဝ်ႉၵေႃႈ ႁဵတ်းၸိူင်ႉႁိုဝ်လႄႈမႃး ႁူႉၸၵ်းသီသုၶိတ်ႈၶႃႈ။ ဢေႃႈၶႃႈ ၶႃႈႁဝ်းယူႇဢမ်ႇလီၵိၼ်ဝၢၼ် ပဵၼ်ဢၼႃႇယေႃးၵႃႇ တၢင်းၶႆႈတၢင်းပဵၼ် ထုၵ်ႇပိူၼ်ႈ ဢမ်ႇၼႃႇလူမ်ႇ ၸဵၵ်းလူမ်ႇ ပိူၼ်ႈႁဵတ်းဢတၢတ်ႈသႂ်ႇ ယူႇဢမ်ႇလီၸိူင်ႉၼႆႁေႁႃႉၼႆ ၵႂႃႇႁႃၸူးမေႃၽီ တႆႈတဵၼ်းတႆႈဢၢင်း ၵေႃႉငဝ်ႈၵေႃႉငိုၼ်းတႄႉ သဵင်ႈၵႂႃႇႁၢႆၵႂႃႇ။ ယေႃးၵႃႇၶႃႈတႄႉ ပၢင်ႇၵႂႃႇၸူၵ်ႈၵႅပ်ႉၵူၺ်း ပိူၼ်ႈပိူၼ်ႈပၢၵ်ႇၼမ်ႉၼႆႉၶႃႈ ဢမ်ႇႁၢႆၶႃႈ။ ယူႇ 2-3 ဝၼ်းၵေႃႈ ယေႃးၵႃႇၼႆႉ တဵမ်တူဝ်မႃးၶိုၼ်း။ 5 လိူၼ်ၼႆႉ ၶႃႈယူႇလီ 2 လိူၼ် 3 လိူၼ်ၼႆႉ ၶႃႈမီးတၢင်းပဵၼ်လူင်းတူဝ်ၶႃႈ။ ယဝ်ႉၵေႃႈ တီႈၶႃႈလႆႈမႃးႁူႉၸၵ်း ပေႃႈၸဝ်ႈယေႇသုၶရိတ်ႉၶႃႈႁဝ်းၼႆႉ လူၺ်ႈၵုင်ႇၵျေးၸူးၽြႃးပေႃႈၸဝ်ႈ မႃးၸႃႉၸွႆႈထႅမ်ႁဵတ်းႁႅၼ်း ပွႆႇၸႂ်ႉလုၵ်ႈလၢင်းတပႄးမၼ်းၸဝ်ႈ မၼ်းၸဝ်ႈဢွၼ်ႁူဝ်ၵူၼ်းၼႃႈႁဵတ်း ပွႆးၶရိတ်ႉသမတ်ႉ ၸွတ်ႇၵူႈတီႈၵူႈတၢင်း ႁွတ်ႈမႃးတီႈပႃးၶႃႈႁဝ်း ယူႇတီႈဝၢၼ်ႈမႂ်ႇ ၶႃႈႁဝ်းၵေႃႈ ၵႂႃႇတူၺ်းပွႆးႁေလႄႈ ၶႃႈပီႈၼွင်ႉၵေႃႈ မႃးၶႆႈၼႄလွင်ႈတၢင်းဝႃႈ ပိူဝ်ႈ ယူႇမၢတ်ႈႁပ်ႉၸဝ်ႈယေႇသုၼႆႉ ပဵၼ်ၸဝ်ႈၵႄႇၶျွတ်ႈ ၸဝ်ႈပွႆႇလွတ်ႈဝူတ်ႈဢပျတ်ႈ ၸဝ်ႈႁဵတ်းႁႅၼ်းပၼ်ႁဝ်းလႆႈၵူႈၸိူဝ်ႉၵူႈမဵဝ်း။ ၶႃႈႁဝ်းၵေႃႈမီးၸႂ်ပႃးၸႂ်ၵေႃႈ ၶႃႈႁဝ်းၵေႃႈမႃးယုမ်ႇမၢတ်ႈႁပ်ႉတုင်းဢဝ် ပေႃႈၸဝ်ႈယေႇသုၶရိတ်ႉ ၸဝ်ႈၶွင်ဢသၢၵ်ႈမီးၺၢၼ်ႇၶႃႈ ဢိင်ပိုင်ႈဢႃးၵူဝ်း တေႃႇထိုင်ႁွတ်ႈႁၼ်မႃးဝၼ်းမိူဝ်ႈၼႆႉၼႆႉၵေႃႈ ၶႃႈလႆႈမီးတၢင်းၸူမ်းသိူဝ်း ၶႃႈလႆႈဢဵၼ်လႆႈႁႅင်း ၼႃႇ ၼႂ်းၵျေးၸူးၽြႃးပေႃႈၸဝ်ႈၶႃႈဢေႃႈ။ ယဝ်ႉၵေႃႈ ပေႃးဝႃႈမႃးႁူႉၸၵ်းယုမ်ႇမၢတ်ႈႁပ်ႉၸဝ်ႈယေႇသု ၶႃႈၵေႃႈဢမ်ႇမီးတၢင်းၶႆႈတၢင်းပဵၼ် ယူႇလီၵိၼ်ဝၢၼ် ၼႂ်းၵျေးၸူးၽြႃးပေႃႈၸဝ်ႈၶႃႈဢေႃႈ။ ၵျေးၸူးၽြႃးပေႃႈၸဝ်ႈၼႆႉ ၸွႆႈလႆႈတႄႉၶႃႈ။ မိူဝ်ႈဢမ်ႇႁူႉၸၵ်းသီႇသုၶိတ်ႈၵေႃႈ ယႃႈတၢၼ်ႇၽီယႃႈၵဝ်း ယူႇလီၵိၼ်ဝၢၼ် ယဝ်ႉၵေႃႈ ၵႂႃႇႁႃသြႃႇတီႈလႂ်ၵေႃႈ ႁၢႆၸူဝ်ႈၵမ်းၸူဝ်ႈၵႅပ်ႉသေ ယဝ်ႉၵေႃႈ ပဵၼ်ၶိုၼ်ႈမႃးတိၵ်းတိၵ်း။ ၵွပ်ႈၼၼ် ဝၢႆးသေမႃးႁပ်ႉတုင်းယုမ်ႇမၢတ်ႈၵမ်ၸႂ် ၼႂ်းသီႇသုၶိတ်ႈယဝ်ႉၼႆ ၵေႃႈ ယေႃးၵႃႇတၢင်းၶႆႈတၢင်းပဵၼ်ၵေႃႈ လႆႈၸိုၼ်ႈႁၢႆ လႆႈယူႇလီၵိၼ်ဝၢၼ် လႆႈမီးတၢင်းၸူမ်းသိူဝ်း။ ၵွပ်ႈၸိူင်ႉၼၼ် ၼႂ်းဝၼ်းမိူဝ်ႈၼႆႉ မႄႈၶႂ်ႈၽၢၵ်ႇထိုင်ပီႈၼွင်ႉႁဝ်းၶႃႈ ၸႃႉၸုမ်းၸိူဝ်း တီႈၶဝ်တူၵ်းယူႇတႂ်ႈဢႃႇၼႃႇၽီ တီႈဢမ်ႇမီးတၢင်းမုင်ႈမွင်း တီႈၶဝ်တုၵ်ႉၶယၢပ်ႇၽိုတ်ႇၶၢၼ်ၸႂ်ယူႇၸိူင်ႉၼၼ် ၶႂ်ႈၽၢၵ်ႇထိုင်ပီႈၼွင်ႉႁဝ်းၶႃႈ ၸိူင်ႉၼႆ။ ဢေႃႈၶႃႈ မႂ်ႇသုင်ၶႃႈ ပီႈပၢင်ပီႈၼွင်ႉတင်းၼမ်တင်းလၢႆ တီႈဢမ်ႇပႆႇႁူႉၸၵ်း ပႆႇလႆႈထွမ်ႇလႆႈငိၼ်း ပႆႇလႆႈမႃးႁပ်ႉတူၺ်းၸိမ်းတူၺ်း ဢရသႃႇၽြႃးပေႃႈၸဝ်ႈႁဝ်းၶႃႈၼႆႉ ပဵၼ်ၸိူင်ႉႁိုဝ်ၼႆၵေႃႈ ဝၼ်းၼႆႉ ပီႈၼွင်ႉႁဝ်းၶႃႈ မႃးသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။